သုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 28 လိူၼ်ၼူဝ်ႇဝႅမ်ႇပႃႇ ပီၶရိတ်ႉ 2022 ဝၼ်းၸၼ် ႁွင်ႈပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶၢဝ်ႇပဵၼ်ယႄႈႁွမ်ႁိူင်းၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ လုၵ်ႈဢွၼ်ႇသၢမ်ၵေႃႉ တီႈမိူင်းပၢႆး ယဵပ်ႇၺႃးမၢၵ်ႇ မၢတ်ႇၸဵပ်းႁၢဝ်ႈႁႅင်း၊ ၾႆးမႆႈႁိူၼ်းလင်ၼိုင်ႈ တီႈဝဵင်းၵူတ်ႉၶၢႆ လုၵ်ႈဢွၼ်ႇဢႃႇယု 12 ၶူပ်ႇ လူႉတၢႆၸွမ်းၼႂ်းၾႆး၊ ၵူၼ်းမိူင်းၶႄႇ လုၵ်ႈႁဵၼ်းၸၼ်ႉၸွမ် ၼႄၵၢင်ၸႂ်သၢၼ်ၶတ်း ၽႅၼ်ၵၢၼ် ၸီးရူဝ်းၶူဝ်းဝိတ်း လူင်ပွင်ၸိုင်ႈမိူင်းၶႄႇ၊ KNLA ၶဝ်ႈတိုၵ်းတပ်ႉပၢင်သဝ်းသိုၵ်းမၢၼ်ႈ တၢႆၸဵတ်းၵေႃႉ မၢတ်ႇၸဵပ်းတင်းၼမ် ဢိၵ်ႇပႃးတင်းၶၢဝ်ႇဢၼ်လီသူၼ်ၸႂ် တင်းၼမ်တင်းလၢႆၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ သၢႆမွၵ်ႇႁွမ် တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်း ၼႄပၼ်ၵႂႃႇၶႃႈဢေႃႈ။ လုၵ်ႈဢွၼ်ႇသၢမ်ၵေႃႉ ၼႂ်းဝဵင်းမိူင်းပၢႆး မိူင်းတႆးပွတ်းၸၢၼ်း ယဵပ်ႇၺႃးမၢၵ်ႇၾင်လိၼ် တီႈၼႂ်းထိူၼ်ႇ တီႈႁိမ်းၸမ်လႅၼ်လိၼ်တႆးယၢင်းလႅင် ပဵၼ်လုၵ်ႈဢွၼ်ႇဢႃႇယုမွၵ်ႈ 15 ပီ တႃႇၵေႃႉၼိုင်ႈ ၸၢင်ႈမၢၵ်ႇတိူဝ်ႉ မၢတ်ႇၸဵပ်းတီႈႁူဝ် ႁၢဝ်ႈႁႅင်း ထိုင်တီႈလႆႈမႆႈၸႂ်၊ ထႅင်ႈသွင်ၵေႃႉသမ်ႉ လႆႈတိူဝ်ႉတီႈတိၼ်ၾၢႆႇသၢႆႉတင်းသွင်ၼႆ ၸုမ်း MRT ပိုၼ်လၢတ်ႈဝႆႉ။ လွင်ႈၼႆႉ ပဵၼ်ၵႂႃႇမိူဝ်ႈဝၼ်းထီႉ 27 လိူၼ်ထူၼ်ႈ 11 ၶၢဝ်းၵၢင်ဝၼ်း မွၵ်ႈ 12 မူင်းၶိုင်ႈ။ တင်းသၢမ်ၵေႃႉၼႆႉ ပဵၼ်လုၵ်ႈဢွၼ်ႇတီႈႁူင်းႁဵၼ်းပရႁိတလင်ၼိုင်ႈ။ တီႈလုၵ်ႈဢွၼ်ႇၵႂႃႇယဵပ်ႇၺႃးမၢၵ်ႇၾင်လိၼ်ၼႆႉ ပဵၼ်တီႈသိုၵ်းမၢၼ်ႈယိုတ်းမိူင်း လႄႈတင်းတပ်ႉၸုမ်းၵႅတ်ႇၶႄၵူၼ်းမိူင်း ယၢမ်ႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းဝႃႈၼႆ။ ၼႂ်းထုင်ႉမိူင်းပၢႆး တီႈလႅၼ်လိၼ်တႆးယၢင်းလႅင်ၼႆႉ သိုၵ်းမၢၼ်ႈယိုတ်းမိူင်း လႄႈတင်းတပ်ႉၸုမ်းၵႅတ်ႇၶႄၵူၼ်းမိူင်း ၵႆႉပဵၼ်ပၢင်တိုၵ်းၵၼ် ယွၼ်ႉၼၼ် ၵူၼ်းမိူင်းပိုၼ်ႉတီႈ ထုၵ်ႇလီၾၢင်ႉသေ ၵႂႃႇမႃးၵူႈၶၢဝ်းၼႆ ၽူႈၶဝ်ႈၸုမ်း MRT ပၼ်ၾၢင်ႉဝႆႉၼင်ႇၼႆ။ ၶၢဝ်ႇႁူဝ်ယွႆႈၼႆႉ တေသိုပ်ႇလႆႈငိၼ်းထွမ်ႇ ၼႂ်းတွၼ်ႈပွင်ႇၵႂၢမ်းၶႃႈဢေႃႈ။ မိူဝ်ႈဝၼ်းထီႉ 27 လိူၼ်ၼူဝ်ႇဝႅမ်ႇပႃႇ ၶၢဝ်းယၢမ်းၵၢင်ၶမ်ႈ မွၵ်ႈ 10 မူင်း ၾႆးမႆႈႁိူၼ်းလင်ၼိုင်ႈ တီႈပွၵ်ႉ 7 ဝဵင်းၵူတ်ႉၶၢႆ မိူင်းတႆးပွတ်းႁွင်ႇ လုၵ်ႈဢွၼ်ႇဢႃႇယု 12 ၶူပ်ႇ ၵေႃႉၼိုင်ႈ ပႃးၵႂႃႇၼႂ်းၾႆး လူႉတၢႆ။ ၽူႈၶဝ်ႈၸုမ်းပရႁိတ ၵေႃႉၼိုင်ႈလၢတ်ႈဝႃႈ တႆႈၾႆးတဵၼ်းဝႆႉႁိမ်းတီႈၼွၼ်း ၾႆးတဵၼ်းလူမ်ႉသေ လၢမ်းမႆႈသုတ်းၵၢင်ယဝ်ႉ မႆႈပႃးလုၵ်ႈဢွၼ်ႇ မႆႈတင်းႁိူၼ်း လူႉသုမ်းၵႂႃႇ ၶူဝ်းၶွင်ႁိူၼ်းယေးတင်းၼမ်ဝႃႈၼႆ။ မိူဝ်ႈၾႆးမႆႈၼၼ်ႉ ၸုမ်းၶႄၾႆး ဢိၵ်ႇပႃးၵူၼ်းႁိမ်းႁိူၼ်း ဢွၼ်ၵၼ်ႁူတ်းၼမ်ႉၶႄၾႆး။ ဝၢႆးၼၼ်ႉ ၸုမ်းပရႁိတ ဢဝ်တူဝ်တၢႆလုၵ်ႈဢွၼ်ႇ တေႃႉသူင်ႇပၼ်တီႈႁူင်းၽဝ်ၼႆယဝ်ႉ။ မိူဝ်ႈႁူဝ်လိူၼ်ပူၼ်ႉမႃးၼႆႉၵေႃႈ ၾႆးမႆႈႁိူၼ်းလင်ၼိုင်ႈ တီႈၸႄႈဝဵင်းၵျွၵ်ႉမႄး လုၵ်ႈဢွၼ်ႇပၢႆႈၽေးသိုၵ်း ဢႃႇယု 2 ၶူပ်ႇ လူႉတၢႆပႃးၵႂႃႇၸွမ်းၾႆးဝႃႈၼႆ။ လူင်ပွင်ၸိုင်ႈၶႄႇ ပိုၼ်ၽၢဝ်ႇပၵ်းပိူင် ၸီးရူဝ်းၶူဝ်းဝိတ်း မိူင်းၶႄႇ တီႈဢၼ်ဢမ်ႇမီးတၢင်းပဵၼ်ၶူဝ်းဝိတ်းၼႆသေ ႁၢမ်ႈပိၵ်ႉႁၢဝ်ႈႁႅင်း ဢမ်ႇႁႂ်ႈၵူၼ်းမိူင်းၵႂႃႇမႃးႁဵတ်းၵၢၼ် လွတ်ႈလႅဝ်းၶၢဝ်းတၢင်းႁိမ်းၸမ်ပီ။ လွင်ႈၼႆႉ ၵူၼ်းၼုမ်ႇလုၵ်ႈႁဵၼ်းၸၼ်ႉၸွမ် ဢမ်ႇပေႃးၸႂ်သေ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 11 ၼႆႉ သၢၼ်ၶတ်းၼႄၵၢင်ၸႂ်။ ယွၼ်ႉပိူဝ်ႈဝႃႈ မိူဝ်ႈဝၼ်းၽတ်းဝူင်ႈပူၼ်ႉမႃးၼႆႉ ၾႆးမႆႈတိုၵ်းသုင်လင်ၼိုင်ႈ တီႈၼႂ်းဝဵင်းဢႃႇရမ်းၶျီး ထုင်ႉၶျဵင်းႁၢႆး မိူင်းၶႄႇ လူတ်ႉၶႄၾႆးဢမ်ႇမႃးလႆႈၶိုတ်းၶၢဝ်းယၢမ်းလႄႈ ၵူၼ်းမိူင်းလူႉတၢႆၵႂႃႇ 10 ၵေႃႉ။ လွင်ႈၼႆႉ ၵူၼ်းမိူင်းပိုၼ်ႉတီႈလၢတ်ႈဝႃႈ ပဵၼ်ယွၼ်ႉတမ်းဝၢင်းမၢႆမီႈႁႄႉႁၢမ်ႈ တႃႇၵႅတ်ႇၶႄတၢင်းပဵၼ်ၶူဝ်းဝိတ်း 19 ၼႆသေ လုၵ်ႈႁဵၼ်းၸင်ႇလႆႈၽွမ်ႉၵၼ် ၼႄၵၢင်ၸႂ်သၢၼ်ၶတ်းမၢႆမီႈၼႆႉ။ ၼႂ်းမိူင်းၶႄႇၼႆႉ ဢမ်ႇသူႈမီးၵူၼ်းမိူင်းသၢၼ်ၶတ်းလူင်ပွင်ၸိုင်ႈၶႄႇ။ ၼႂ်းၶၢဝ်းတၢင်းၶူဝ်းဝိတ်းၼႆႉမႃးတႄႉ ၵူၼ်းမိူင်းၵႆႉၵႆႉၼႄၵၢင်ၸႂ်တေႃႇလူင်ပွင်ၸိုင်ႈမႃးၶိူဝ်းယႂ်ႇ။ တပ်ႉၸုမ်းပူတ်းပွႆႇၸိူဝ်ႉၸၢတ်ႈယၢင်းၽိူၵ်ႇ KNLA ၶဝ်ႈတိုၵ်းပၢင်သဝ်းတပ်ႉသိုၵ်းမၢၼ်ႈ ၼႂ်းၼႃႈတီႈမၢႆ 5 ၸႄႈမိူင်းယၢင်းၽိူၵ်ႇ ၾၢႆႇသိုၵ်းမၢၼ်ႈလူႉတၢႆၸဵတ်းၵေႃႉ။ တပ်ႉၸုမ်းမၢႆ 5 ပိုၼ်ၽၢဝ်ႇဢွၵ်ႇဝႆႉ မိူဝ်ႈဝၼ်းထီႉ 27 လိူၼ်ၼူဝ်ႇဝႅမ်ႇပႃႇၼႆႉ။ မိူဝ်ႈဝၼ်းထီႉ 25 ၼႆႉ တပ်ႉၸုမ်း KNLA ၶဝ်ႈတိုၵ်းပၢင်သဝ်းတပ်ႉမၢၼ်ႈ မႄႈဝေႇ ၼႂ်းၸႄႈဝဵင်းတွႆႇလူဝ်း ၾၢႆႇသိုၵ်းမၢၼ်ႈလူႉတၢႆသွင်ၵေႃႉ။ မိူဝ်ႈဝၼ်းထီႉ 23 ၼၼ်ႉၼႆႉၵေႃႈ တပ်ႉၸုမ်းယၢင်းၽိူၵ်ႇ ၶဝ်ႈတိုၵ်းတပ်ႉပၢင်သဝ်းလႄႇတူဝ်ႇ ၼႂ်းၸႄႈဝဵင်းပူးတူဝ်ႇ ၾၢႆႇသိုၵ်းမၢၼ်ႈတၢႆထႅင်ႈၵေႃႉၼိုင်ႈ မၢတ်ႇၸဵပ်းၼိုင်ႈၵေႃႉ။ ဝၼ်းၼၼ်ႉ သိုၵ်းမၢၼ်ႈယိုတ်းမိူင်းတင်း တပ်ႉၸုမ်းပူတ်းပွႆႇၸိူဝ်ႉၸၢတ်ႈယၢင်းၽိူၵ်ႇ KNLA ပဵၼ်ပၢင်တိုၵ်းၵၼ်သၢမ်ပွၵ်ႈ ၾၢႆႇသိုၵ်းမၢၼ်ႈတၢႆသွင်ၵေႃႉ မၢတ်ႇၸဵပ်းၸဵတ်းၵေႃႉ KNLA ပိုၼ်ၽၢဝ်ႇဝႆႉၼင်ႇၼႆ။ ၶၢဝ်းတၢင်းၸမ် 2 ပီ ဢၼ်သိုၵ်းမၢၼ်ႈယိုတ်းဝၢၼ်ႈယိုတ်းမိူင်းမႃးၼႆႉ ၵူၼ်းမိူင်းၺႃးၶႃႈႁႅမ်တၢႆႁူဝ်ႁဵင်ၵေႃႉ ၼႂ်းၼၼ်ႉပႃးၼၢင်းယိင်း 300 ပၢႆ။ လုမ်းၵိူဝ်းၵုမ်လူင်ပွင်ၸိုင်ႈၸိူဝ်ႉၸၢတ်ႈ NUCC ပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 11။ NUCC ၵဵပ်းသဵၼ်ႈသၢႆမၢႆသေ ပိုၼ်ၽၢဝ်ႇဝႆႉဝႃႈ ၵူၼ်းမိူင်းထုၵ်ႇသိုၵ်းမၢၼ်ႈ ပလိၵ်ႈမၢၼ်ႈၶႃႈႁႅမ်တၢႆ မီး 2300 ပၢႆ၊ ၼႂ်းၼၼ်ႉပႃးၼၢင်းယိင်း 307 ၵေႃႉ၊ ဢၼ်ထုၵ်ႇတီႉၺွပ်းၵုမ်းတူဝ်ဝႆႉ မီး 16400 ပၢႆ၊ ၼႂ်းၼၼ်ႉပႃးၼၢင်းယိင်း 3400 ပၢႆ ဝႃႈၼႆ။ လိူဝ်ၼၼ်ႉ သိုၵ်းမၢၼ်ႈယိုတ်းမိူင်း ပူၼ်ႉပႅၼ်သုၼ်ႇလႄႈသုၼ်ႇပဵၼ်ၼၢင်းယိင်း ၸိူဝ်းထုၵ်ႇတီႉၺွပ်း ပႃးၸဵမ်ၼႂ်းပွင်ႉၼႂ်းဝၢၼ်ႈ မီးတင်းၼမ်၊ ဢၼ်ၺႃးသိုၵ်းမၢၼ်ႈၵၼ်ႉၸၼူလၢႆ မီးၵႂႃႇ 12 လိူင်ႈယဝ်ႉ ဝႃႈၼႆ။ တႄႇဝၼ်းထီႉ 25 လိူၼ်ထူၼ်ႈ 11 တေႃႇထိုင်လိူၼ်တီႇသႅမ်ႇပႃႇ ဝၼ်းထီႉ 10 ၼႆႉ လုမ်ႈၾႃႉမၢင်ႇမၢႆ ပဵၼ်ၶၢဝ်းယၢမ်းသၢၼ်ၶတ်းႁႄႉၵင်ႈ လွင်ႈႁဵတ်းႁၢႆႉၸၢႆႉတေႃႇၼၢင်းယိင်း ၼႂ်းလုမ်ႈၾႃႉၼႆသေတႃႉ သိုၵ်းမၢၼ်ႈတႄႉ တိုၵ်ႉပူၼ်ႉပႅၼ်သုၼ်ႇလႆႈၼၢင်းယိင်း သုၼ်ႇလႆႈၵူၼ်းမိူင်းယူႇဢမ်ႇထၢတ်ႇ။ သိုၵ်းမၢၼ်ႈၸႂ်ႉၶိူင်ႈမိၼ်သိုၵ်း ပွႆႇမၢၵ်ႇတူၵ်း တီႈဝၢၼ်ႈမွင်လႃႉ ၸႄႈဝဵင်းၶဵၼ်ဢူး တိူင်းၸႄႈၵႅင်း လုၵ်ႈဢွၼ်ႇဢႃႇယု 9 ၶူပ်ႇ ၵေႃႉၼိုင်ႈလႄႈ ထဝ်ႈယိင်းၵေႃႉၼိုင်ႈ လူႉတၢႆ။ ၵျွင်းမုၼ်ၸဝ်ႈလႄႈ ႁူင်းႁဵၼ်းလူႉၵွႆၸွမ်းၼႆ ၸုမ်းတူင်ႉၼိုင်ပိုၼ်ႉတီႈၸုၼ်ႇလႃႉ ပိုၼ်ၽၢဝ်ႇဝႆႉၼင်ႇၼႆ။ မိူဝ်ႈဝၼ်းပူၼ်ႉမႃးၼႆႉ တီႈၸႄႈဝဵင်းၶဵၼ်ဢူး တိူင်းၸႄႈၵႅင်းၼၼ်ႉ သိုၵ်းမၢၼ်ႈယိုတ်းမိူင်း ၸႂ်ႉၶိူင်ႈမိၼ်သိုၵ်း ပွႆႇမၢၵ်ႇယိုဝ်းတိုၵ်း တပ်ႉၸုမ်းၵႅတ်ႇၶႄၵူၼ်းမိူင်း။ လိူဝ်ၼၼ်ႉ သၢႆသိုၵ်းမၢၼ်ႈ ၶဝ်ႈသွၵ်ႈတဝ်ၼႂ်းဝၢၼ်ႈသေ ၽဝ်ႁိူၼ်းၵူၼ်းမိူင်း လူႉၵွႆ 93 လင်၊ ၵႃးပရႃႇႁိတ သွင်လမ်းလႄႈ လူတ်ႉၶိူင်ႈ 30 လမ်းၵေႃႈ လူႉၵွႆၸွမ်း ဝႃႈၼႆ။ ၼႂ်းၸႄႈဝဵင်းၶဵၼ်ဢူးၼႆႉ သိုၵ်းမၢၼ်ႈယိုတ်းမိူင်း တင်း တပ်ႉၸုမ်းၵႅတ်ႇၶႄၵူၼ်းမိူင်းပိုၼ်ႉတီႈ တိုၵ်ႉၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉႁၢဝ်ႈႁႅင်း။ ၵူၼ်းမိူင်းၼပ်ႉႁူဝ်ႁဵင် ပၢႆႈယၢၼ်ႁိူၼ်းယေးဝႆႉ ပႆၸၢင်ႈပွၵ်ႈၶိုၼ်းႁိူၼ်းၼႆယဝ်ႉ။ ၽူႈၶၢၼ်ပၢၵ်ႇသိုၵ်းရၶႅင်ႇ AA ၶၢႆႇသုၶ လၢတ်ႈပဵၼ်တၢင်းၵၢၼ်ဝႃႈ တႄႇဢဝ်ဝၼ်းထီႉ 26 လိူၼ်ထူၼ်ႈ 11 ပီ 2022 ၼႆႉၵႂႃႇ လႆႈၸႂ်တႃႇတေၵိုတ်းလွင်ႈတိုၵ်းတေႃးၵၼ်တင်းသိုၵ်းမၢၼ်ႈယိုတ်းမိူင်းယဝ်ႉ ဝႃႈၼႆ။ ဢၼ်လႆႈၵိုတ်းတိုၵ်းၵၼ်ၼႆႉ ယၢမ်းလဵဝ်ပဵၼ်ၶၢဝ်းၵူၼ်းမိူင်းဢဝ်မၢၵ်ႇၶဝ်ႈတဝ်ႈၼမ်ႉ လူဝ်ႇတူၺ်းပုၼ်ႈၵူၼ်းမိူင်း ၵိုတ်းတိုၵ်းၵၼ်တႃႇႁႂ်ႈပဵၼ်လွင်ႈၵမ်ႉၸွႆႈၵူၼ်းမိူင်း မၼ်းၸၢႆးလၢတ်ႈတီႈႁွင်ႈၵၢၼ်ၶၢဝ်ႇ ၼႃႇရိၼ်ႇၸရႃႇ ၼင်ႇၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၽူႈၶၢၼ်ပၢၵ်ႇတပ်ႉသိုၵ်းမၢၼ်ႈ ယိုၼ်ယၼ်ပိုၼ်ၽၢဝ်ႇလၢတ်ႈတီႈသိုဝ်ႇၶၢဝ်ႇမိူင်းမၢၼ်ႈဝႆႉ ဝၢႆးလင်ပိုၼ်ၽၢဝ်ႇၵိုတ်းတိုၵ်းယဝ်ႉ ၾၢႆႇႁွင်ႈၵၢၼ်သၢႆတၢင်းၼမ်ႉ ဢၼ်ၸုမ်းသိုၵ်းမၢၼ်ႈၵုမ်းၵမ်ၵေႃႈ ပွင်ႇၶၢဝ်ႇထိုင်ၵၢၼ်တေႃႉသူင်ႇတၢင်းၼမ်ႉဝႃႈ သဵၼ်ႈတၢင်းႁိူဝ်းလႅၼ်ႈ ဝဵင်းသိတွႆႇ ယႃႉတေႉတွင်ႇ ပူဝ်းတီးတွင်ႇၵေႃႈ ၶိုၼ်းပိုတ်ႇပၼ်ၶိုၼ်း ႁႂ်ႈလႅၼ်ႈၶိုၼ်း ၼႂ်းဝၼ်းထီႉ 28 လိူၼ်ထူၼ်ႈ 11 ၼႆႉၵႂႃႇ သဵၼ်ႈတၢင်းဢၼ်ပိၵ်ႉႁၢမ်ႈဝႆႉၸိူဝ်းၼၼ်ႉၵေႃႈ တေပိုတ်ႇပၼ်ၶိုၼ်းဝႆးဝႆး ဝႃႈၼႆ။ သိုၵ်းမၢၼ်ႈယိုတ်းမိူင်းလႄႈ သိုၵ်းရၶႅင်ႇ AA ၼႆႉ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၸဵမ်မိူဝ်ႈပီ 2018 တေႃႇထိုင် 2020။ ဝၢႆးလင်ပၢင်လိူၵ်ႈတင်ႈ 2020 သွင်ၾၢႆႇၸင်ႇတူၵ်းလူင်းလႆႈၸႂ်ၵၼ် တႃႇၵိုတ်းတိုၵ်းၵၼ် ၸင်ႇႁႃမႃးပဵၼ်ပၢင်တိုၵ်းၵၼ်ၶိုၼ်းႁၢဝ်ႈႁႅင်း မိူဝ်ႈလိူၼ်ထူၼ်ႈ 8 ပီ 2022 ၼႆႉ။ ပၢင်လဵၼ်ႈၶႄႉမၢၵ်ႇၼင် ႁိမ်ၵွၼ်ႇသူးလုမ်ႈၾႃႉ သိုပ်ႇလဵၼ်ႈၶႄႉၵၼ်တီႈမိူင်းၵႃႇတႃႇ မိူဝ်ႈဝၼ်းထီႉ 27 ၵၢင်ၶမ်ႈလႄႈ ဝၼ်းထီႉ 28 ၵၢင်ၼႂ်ၸဝ်ႉ။ ဝၼ်းၼၼ်ႉ ၸုမ်းမၢၵ်ႇၼင်မိူင်းပႄႇလ်ၵျီႇယမ်ႇ ဢၼ်ပဵၼ်ၸုမ်းမၢၵ်ႇၼင်ၸၼ်ႉမၢႆ 2 လုမ်ႈၾႃႉ လႆႈသုမ်းၵၢၼ်ႉၵႂႃႇ ၸုမ်းမၢၵ်ႇၼင်မိူင်းမေႃႇရူဝ်ႇၵူဝ်ႇ ဢၼ်သွင်ႇၶဝ်ႈလႆႈ 2 ၵူဝ်းၼၼ်ႉၼႆၶႃႈ။ ဢိင်ၼိူဝ်လွင်ႈၼႆႉ ၵူၼ်းမိူင်းပႄႇလ်ၵျီႇယမ်ႇ ဢမ်ႇပေႃးၸႂ် တူင်ႉတိုၼ်ႇၼႄၵၢင်ၸႂ် ၼႂ်းမိူင်းပႄႇလ်ၵျီႇယမ်ႇ ၽဝ်ၵႃးလႄႈ လူတ်ႉၶိူင်ႈလၢႆလၢႆလမ်း ထိုင်တီႈပလိၵ်ႈလႆႈမႃးၶႄ။ ပၢင်လဵၼ်ႈၶႄႉမၢၵ်ႇၼင်လုမ်ႈၾႃႉၼႆႉ ၸုမ်းပိၼ်ႈမၢၵ်ႇၼင်သွင်မိူင်း ဢၼ်သုမ်းၵၢၼ်ႉၼၼ်ႉ လႆႈဢွၵ်ႇယဝ်ႉ။ ပဵၼ်ၸုမ်းမၢၵ်ႇၼင်မိူင်းၵႃႇတႃႇ ဢၼ်ၼပ်ႉဢဵတ်းၸဝ်ႈႁိူၼ်း ပၢင်လဵၼ်ႈၶႄႉမၢၵ်ႇၼင်ၼႆႉလႄႈ တင်းၸုမ်းမၢၵ်ႇၼင်မိူင်းၶႄႇၼေႇတႃႇ သုမ်းၵၢၼ်ႉၸုမ်းမၢၵ်ႇၼင်မိူင်းၶရူဝ်ႇဢေးသျႃးသေ လႆႈဢွၵ်ႇယၢၼ်ပၢင်လဵၼ်ႈၶႄႉၵႂႃႇ ဝႃႈၼႆ။ ဝၼ်းထီႉ 28 လိူၼ်ၼူဝ်ႇဝႅမ်ႇပႃႇ ၵၢင်ၶမ်ႈၼႆႉၼႆၵေႃႈ မီးဝႆႉၸုမ်းမၢၵ်ႇၼင်ၸိုဝ်ႈလိုဝ်းလင် မိူင်းဢူႇရုၵူၺ်းလႄႈ ပေႃႇတူၵီႇၶဝ် တေပိတ်ႉၶဵင်ႇၵၼ်ၼႆ လႆႈႁူႉၸွမ်းၼင်ႇၼႆ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ သိုပ်ႇပွႆႇသဵင်ပၼ်ဝႆႉယူႇၶႃႈဢေႃႈ။ ၵမ်းၼႆႉ ပီႈၼွင်ႉၶဝ် တေလႆႈသိုပ်ႇငိၼ်းထွမ်ႇ ၶၼ်ၶဝ်ႈၵၢပ်ႇလီသေတႃႉ ၸဝ်ႈသူၼ်ဢမ်ႇလႆႈငိုၼ်း ယွၼ်ႉလႆႈသႂ်ႇတိုၼ်းလၢင်းၼမ်ၼႆၼၼ်ႉၶႃႈဢေႃႈ။ တီႈၼႂ်းၸႄႈဝဵင်းသီႇပေႃႉ မိူင်းတႆးပွတ်းႁွင်ႇၼႆႉ ၸဝ်ႈသူၼ်ၸိူဝ်းၽုၵ်ႇၶဝ်ႈၵၢပ်ႇသေ ႁႃၵိၼ်လဵင်ႉတွင်ႉ လဵင်ႉၼႃႈႁေႃတေႃႇႁိူၼ်းၼႆႉမီးၼမ်။ မိူဝ်ႈၼၼ်ႉ ၶၼ်ၶဝ်ႈၵၢပ်ႇလီ ၵူၼ်းမိူင်းပေႃးၵိၼ်ပေႃးၸၢႆႇ။ ယၢမ်းလဵဝ် ၶၼ်ၶဝ်ႈၵၢပ်ႇ လႆႈၶၢႆလီယူႇသေတႃႉ ယွၼ်ႉလႆႈသႂ်ႇတိုၼ်းလၢင်းဝႆႉၼမ်ႁႅင်းလႄႈ ဢမ်ႇမီးၼမ်ႉယၢၵ်ႈၼမ်ႉတွၼ်းသင် ၵူၼ်းမိူင်းယၢပ်ႇၽိုတ်ႇၵိၼ်းၸႂ် တႃႇတေႁဵတ်းတိုၼ်းလၢင်းပီၼႃႈ ယၢပ်ႇၽိုတ်ႇၵိၼ်းၸႂ်လိူဝ်ထႅင်ႈဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ သေႃးသိုဝ်ႉတေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၼႂ်းႁၢင်လိူၼ်ၼူဝ်ႇဝႅမ်ႇပႃႇ ပီ 2022 ၼႆႉ ၶၼ်ၶဝ်ႈၵၢပ်ႇဢၼ်ပိူၼ်ႈမႃးသိုဝ်ႉၸိူဝ်းၼၼ်ႉ လႆႈၶၼ်လီသေတႃႉ ၸဝ်ႈသူၼ်ၶဝ်လၢတ်ႈတီႈႁဝ်းၶႃႈဝႃႈ ဢမ်ႇပေႃးလိူဝ်သင် ယွၼ်ႉၽွင်းၽုၵ်ႇလုမ်းလႃးၼၼ်ႉ လႆႈလူင်းတိုၼ်းလၢင်းတႃႇၵႃႈၽုၼ်ႇ ၵႃႈၸိူဝ်ႉ ၵႃႈထႆၸိူဝ်းၼႆႉ ၼမ်လိူဝ်ၵူႈပီၼႆၶႃႈ။ ၵဵဝ်ႇၵပ်းလွင်ႈၼႆႉသေ ၸဝ်ႈသူၼ်ၶဝ်ႈၵၢပ်ႇ ၼႂ်းၸႄႈဝဵင်းသီႇပေႃႉၵေႃႉၼိုင်ႈ လၢတ်ႈၼင်ႇၼႆ။ ပေႃးတူၺ်း ၸၢင်ႈၵူႈပီလႄႈ ပီၼႆႉတႄႉၵေႃႈ လႆႈဝႃႈလႆႈၶၼ်သုင်ဢေႃႈ လႆႈၸွႆႈႁဵင်ပၢႆၼႃႇ။ ၵူၺ်းၸၢင်ႈၵႃႈၸိူဝ်ႉၵႃႈမီးတႄႉၵေႃႈ ဢူႈၶိုၼ်းမႃးသွၼ်ၵၼ်တႄႉၵေႃႈ မၼ်းလႆႈငိုၼ်းၼမ်ၵူၺ်း မၼ်းပေႃးၶၼ် ၵူႈမႃးၸႂ်ႉၸၢႆႇတႄႉ မၼ်းပေႃးလႆႈၸႂ်ႉၸၢႆႇၼမ်ၼၼ်ႉၼႃႇ မၼ်းပေႃးလႆႈၵိၼ်ၼမ်။ ၸဝ်ႈသူၼ်ၶဝ်ႈၵၢပ်ႇမၢင်ၸိူဝ်း လႆႈၵႂႃႇၸိုၵ်းဢဝ် ၵူႈဢဝ် ၸဵမ်ၽုၼ်ႇထၢတ်ႈၸိူဝ်ႉၽၼ်း တီႈႁူင်းသိုဝ်ႉၶဝ်ႈၵၢပ်ႇသေ မႃးႁဵတ်း။ ၽုၼ်ႇလႄႈၸိူဝ်ႉၽၼ်းၸိူဝ်းၼၼ်ႉၵေႃႈ ယွၼ်ႉၶၼ်ၶူဝ်းၵုၼ်ႇၶိုၼ်ႈလႄႈ လႆႈပၼ်ၼမ်ထႅင်ႈၼိုင်ႈတူပ်ႉၼႆၶႃႈ။ ၸဝ်ႈသူၼ်ၶဝ်ႈၵၢပ်ႇ ၸႄႈဝဵင်းသီႇပေႃႉ သိုပ်ႇလၢတ်ႈၼင်ႇၼႆ။ ၼၼ်ႉလႄႈ လႆႈၵႂႃႇသၢင်ႈတီႈပွႆး မိူၼ်ၼင်ႇဝႃႈ ၵူၼ်းၵဵပ်းၶဝ်ႈၵၢပ်ႇၼၼ်ႉၼႃႇ ပွႆးၸႃးလူင်ၼၼ်ႉၼႃႇ ႁဝ်းၵႂႃႇဢဝ်ၸိူဝ်ႉဢဝ်မီႇၶဝ်မႃးၽုၵ်ႇႁႄ ပိူဝ်ႈၵေႃႈလႆႈၶိုၼ်းၵႂႃႇသၢင်ႈၵႃႈ ဢၼ်ႁဝ်းဢဝ်မႃးၽုၵ်ႇ ဢၼ်ႁဝ်းဢဝ်မႃးပီၵၢႆၼၼ်ႉၼႃႇ။ ႁဝ်းဝႃႈလႆႈၶိုၼ်းဢဝ်ၶဝ်ႈၵၢပ်ႇၵႂႃႇသၢင်ႈ ၶိုၼ်းဢဝ်ၶဝ်ႈၵၢပ်ႇၵႂႃႇသၢင်ႈ ၵူႈပီ ၵႃႈၸိူဝ်ႉၵႃႈမီႇယဝ်ႉ ၸွင်ႇလႆႈဝႃႈမၼ်းပဵၼ်တႃႇၶွင်ႁဝ်းၼၼ်ႉၼႃႇ။ ၼၼ်ႉတႄႉ ယူႇတီႈၶဝ်ႈၵၢပ်ႇႁဝ်းၶႅမ်ႉၶႅမ်ႉၼၼ်ႉၼႃႇ ပေႃးၶဝ်ႈၵၢပ်ႇႁဝ်းၶႅမ်ႉၵေႃႈ လိူဝ်ၼမ်ၵႂႃႇ ပေႃးၶဝ်ႈၵၢပ်ႇႁဝ်းဢမ်ႇၶႅမ်ႉၵေႃႈ မၢင်ၵေႃႉၵေႃႈပီ မၢင်ၵေႃႉၵေႃႈဢမ်ႇပီလႆႈၼၼ်ႉၼႃႇၼေႃႈ တင်းပီယူႇ။ ယူႇတီႈႁူင်းသိုဝ်ႉၶဝ်ႈၵၢပ်ႇၶဝ်ၵေႃႈ ႁၼ်ထိုင်ဝႃႈ ယွၼ်ႉၶၼ်ၽုၼ်ႇၶၼ်ၸိူဝ်ႉၶိုၼ်ႈလႄႈ ၵူၼ်းမိူင်းၵေႃႈ ဢွၼ်ၵၼ်လႅၵ်ႈလၢႆႈ ၽုၵ်ႇတၢင်ႇမဵဝ်းတႅၼ်း။ ၵဵဝ်ႇၵပ်းလွင်ႈၼႆႉ ၵူၼ်းၵႃႉၼႂ်းၸႄႈဝဵင်းသီႇပေႃႉၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ဢေႃႈ ဢၼ်ၸၢၼ်းၼၼ်ႉတႄႉ ဢွၼ်ၵၼ်ပီႈၼွင်ႉၼႆႉ ဢိတ်ႇၶၢႆပႅတ်ႈၵမ်းပၼ်ၼမ်ဢဝ်ဢႃႈ။ မၢင်ၵေႃႉၵေႃႈ ပေႃးမီးၼမ်တႄႉၵေႃႈ မႃးဝႆႉဝႆႉႁႄ တွင်ႈၵႆႉၶၢႆ ၸိူင်ႉၼၼ်ၵေႃႈမီး။ ဢေႃႈ ဝႆႉၶၼ်မၼ်းၼႆဝႃႇ မၢင်ၵေႃႉၵေႃႈ ပေႃးလိူဝ်ၵေႃႈ ဝႆႉႁႄ တွင်ႈၵႆႉၽႅတ်ႈၼႆ ၵမ်ႈၼမ်တႄႉၵေႃႈမီး ၸိူင်ႉၼၼ်ၵေႃႈ 70 ယႃႇၶၢႆၼူင်း ၸိူင်ႉၼႆ တႄႉယွမ်းလူင်းၵႂႃႇဝႃႈ တေမီး 40 ယႃႇၶၢႆၼူင်း ၸိူင်ႉၼႆ ႁိုဝ် ထၢၼ်ႈၼၼ်ႉၵေႃႈဝႃႈ ပီၼႆႉ 50 ယႃႇၶၢႆၼူင်းၼေႃႈ ပၢႆၶႂ်ႈမီးၵေႃႈ ၵၢပ်ႈတၢင်းပွတ်းၼႆႉတႄႉ မၼ်းပဵၼ်ဢွႆႈၵမ်ႈၼမ်ပႅတ်ႈၼႃႇ။ ၼႂ်းပီ 2021 ထိုင်ပီ 2022 ၼႆႉ ပီႈၼွင်ႉၸိူဝ်းႁဵတ်းသူၼ်ၶဝ်ႈၵၢပ်ႇၶဝ်ၵေႃႈ ဢွၼ်ၵၼ်ၽုၵ်ႇၶဝ်ႈၵၢပ်ႇ ဢွႆႈၸိူဝ်းၼႆႉ တႃႇပဵၼ်ငိုၼ်းၶဝ်ႈၼႂ်းၼႃႈႁိူၼ်း။ ၵူၺ်းၵႃႈ ယွၼ်ႉငဝ်းလၢႆးဝၢၼ်ႈမိူင်း ယွၼ်ႉၶၼ်ငိုၼ်းဢမ်ႇၼိမ်သဝ်းလႄႈ လႆႈဢွၼ်ၵၼ်မုင်ႈမွင်း ႁႂ်ႈၶၼ်ၽုၼ်ႇလူတ်းလူင်း ႁႂ်ႈလႆႈၶၢႆလီမိူၼ်ၵူႈပွၵ်ႈၵူၺ်းယဝ်ႉၼႆၶႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢၼ်ႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။ ၵမ်းၼႆႉ ပီႈၼွင်ႉၶဝ်တေလႆႈသိုပ်ႇငိၼ်းထွမ်ႇ ၵူၼ်းၼုမ်ႇၸၢႆးသၢမ်ၵေႃႉ ယဵပ်ႇၺႃးမၢၵ်ႇတီႈမိူင်းပၢႆး မၢတ်ႇၸဵပ်းႁႅင်း ယၢပ်ႇၽိုတ်ႇတႃႇယူတ်းယႃ ၼႆၼၼ်ႉၶႃႈဢေႃႈ။ တီႈထုင်ႉမိူင်းပၢႆး ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း လႅၼ်လိၼ်တႆးယၢင်းလႅင်ၼႆႉ သိုၵ်းမၢၼ်ႈယိုတ်းမိူင်း တင်းတပ်ႉသိုၵ်းၵႅတ်ႇၶႄၵူၼ်းမိူင်းပိုၼ်ႉတီႈ ၵႆႉပဵၼ်ပၢင်တိုၵ်းတေႃႇၵၼ်ႁၢဝ်ႈႁႅင်း။ ၵူၼ်းမိူင်းပၢႆႈၽေးသိုၵ်း မီးၼပ်ႉႁူဝ်ႁဵင်၊ ၵူၼ်းမိူင်းဢၼ်လႆႈမၢတ်ႇၸဵပ်းလူႉတၢႆၸွမ်းၵေႃႈ မီးတင်းၼမ်။ ဝၼ်းတိတ်ႉမိူဝ်ႈဝႃးၼႆႉ လုၵ်ႈဢွၼ်ႇသၢမ်ၵေႃႉ ယဵပ်ႇၺႃးမၢၵ်ႇမႅင်းၾင်လိၼ်သေ မၢတ်ႇၸဵပ်းထႅင်ႈ။ ဢိင်ၼိူဝ်ငဝ်းလၢႆးသိုၵ်းသိူဝ် တိုၵ်ႉၶဵင်ႈၶႅင်ၵၼ်ယူႇလႄႈ တႃႇတေဢဝ်တူဝ်မၢတ်ႇၸဵပ်းလုၵ်ႈဢွၼ်ႇ သူင်ႇႁူင်းယႃၼၼ်ႉ တိုၵ်ႉယၢပ်ႇၽိုတ်ႇ။ တွၼ်ႈတႃႇၸုမ်းၸွႆႈထႅမ်ပၢႆးယူႇလီၵေႃႈ ယၢပ်ႇၽိုတ်ႇယႃႈယႃ။ ၵွပ်ႈပိူဝ်ႈဝႃႈ ၼႂ်းႁၢင်ပီၼႆႉ ၸဝ်ႈတႃႇၼ ဢၼ်ၸွႆႈထႅမ်တႃႇပၢႆးယူႇလီ ယွမ်းလူင်းၼမ်ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ မိူဝ်ႈဝၼ်းထီႉ 27 လိူၼ်ၼူဝ်ႇဝႅမ်ႇပႃႇ ၶၢဝ်းယၢမ်းၵၢင်ၶမ်ႈ လုၵ်ႈဢွၼ်ႇၸၢႆးသၢမ်ၵေႃႉ ယူႇတီႈဝဵင်းမိူင်းပၢႆး မိူင်းတႆးပွတ်းၸၢၼ်း ၵႂႃႇဢႅဝ်ႇၼႂ်းထိူၼ်ႇ ယဵပ်ႇၺႃးမၢၵ်ႇၾင်လိၼ် မၢတ်ႇၸဵပ်းႁႅင်း။ ၼႂ်းၼၼ်ႉ လုၵ်ႈဢွၼ်ႇၸၢႆးၵေႃႉၼိုင်ႈ ဢႃႇယုမွၵ်ႈ 15 ၶူပ်ႇ မၢတ်ႇၸဵပ်းတီႈၵွၵ်းႁူဝ် ထိုင်တီႈလႆႈမႆႈၸႂ်တႃႇသၢႆၸႂ်ပႃး။ ၸုမ်းၸွႆႈထႅမ်ယူတ်းယႃ Mobile Rescue Team လၢတ်ႈတၢင်းၵႂၢမ်းမၢၼ်ႈဝႆႉၼင်ႇၼႆ။ ငိၼ်းဝႃႈတႄႉ ၶဝ်ၵႂႃႇၼႂ်းထိူၼ်ႇသေ ယဵပ်ႇၺႃးမၢၵ်ႇၼႆၶႃႈဢေႃႈ။ ဝၢႆးၶဝ်လၢတ်ႈမႃးဝႃႈ မီးၵူၼ်းယဵပ်ႇၺႃးမၢၵ်ႇၼႆၵေႃႈ ၸုမ်းႁဝ်းၶႃႈၵႂႃႇၸွႆႈတေႃႉမႃးၶႃႈ။ မႃးယူတ်းယႃတီႈႁူင်းယႃႁဝ်းၶႃႈဢေႃႈ။ ၼိုင်ႈၵေႃႉတႄႉ လႆႈမႆႈၸႂ်ဝႆႉဢေႃႈ။ တိူဝ်ႉမၢတ်ႇဝႆႉတီႈၵွၵ်းႁူဝ်မၼ်းဢေႃႈ။ ၸိူဝ်းၶဝ်ပဵၼ်လုၵ်ႈဢွၼ်ႇတီႈႁူင်းႁဵၼ်းပရႃႇႁိတ ယူႇတီႈၼိူဝ်လွႆၵူၺ်းၶႃႈဢေႃႈ။ လုၵ်ႈဢွၼ်ႇၸၢႆးသၢမ်ၵေႃႉ ဢၼ်ၵႂႃႇယဵပ်ႇၺႃးမၢၵ်ႇၾင်လိၼ်ၼႆႉ မီးဢႃႇယုမွၵ်ႈ 15 16။ ထႅင်ႈသွင်ၵေႃႉၼႆႉ ၸၢၵ်ႈမၢၵ်ႇတိူဝ်ႉတီႈတိၼ်ၶႃၾၢႆႇသၢႆႉ တင်းသွင်ၵေႃႉဝႃႈၼႆ။ တီႈလုၵ်ႈဢွၼ်ႇၵႂႃႇယဵပ်ႇၺႃးမၢၵ်ႇတႅၵ်ႇၼႆႉ ပဵၼ်တီႈသိုၵ်းမၢၼ်ႈယိုတ်းမိူင်း တင်းတပ်ႉၸုမ်းၵႅတ်ႇၶႄၵူၼ်းမိူင်းပိုၼ်ႉတီႈ ယၢမ်ႈပဵၼ်ပၢင်တိုၵ်းၵၼ်မႃးႁၢဝ်ႈႁႅင်းၼႆယဝ်ႉ။ လိူဝ်ၼၼ်ႉ တီႈမိူင်းပၢႆးၼႆႉ တိုၵ်ႉမီးဝႆႉ ၵူၼ်းပၢႆႈၽေးသိုၵ်းၼပ်ႉႁူဝ်ပၢၵ်ႇ ယၢပ်ႇၽိုတ်ႇၶဝ်ႈၼမ်ႉတၢင်းၵိၼ်လႄႈယႃႈယႃ။ မိူဝ်ႈၼႆႉ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်းၼႆႉၵေႃႈ ယွမ်းဢႄၵႂႃႇႁႅင်း။ မၢင်တီႈသမ်ႉ သိုၵ်းမၢၼ်ႈယိုတ်းမိူင်း ၵူတ်ႇထတ်းႁႅင်းၼႆ ၽူႈၶဝ်ႈၸုမ်း Mobile Rescue Team သိုပ်ႇလၢတ်ႈတၢင်းၵႂၢမ်းမၢၼ်ႈဝႆႉၼင်ႇၼႆ။ မိူဝ်ႈလဵဝ်ၼႆႉ ယၢပ်ႇၽိုတ်ႇႁႅင်းၼႃႇ။ ၵူၼ်းပၢႆႈၽေးၶဝ် တိုၵ်ႉၵိုတ်းယူႇမွၵ်ႈ 400 ပၢႆၶႃႈ။ မိူဝ်ႈလဵဝ်သမ်ႉ ပဵၼ်ၶၢဝ်းၵတ်း ၵူၼ်းၸပ်းၶႆႈဝတ်း ၸိူဝ်းၼႆႉၵေႃႈ ၼမ်ၼႃႇၶႃႈ။ လုၵ်ႈဢွၼ်ႇၶဝ်ၵေႃႈ ပဵၼ်ၼမ်ဢေႃႈ။ တႃႇၸုမ်းႁဝ်းၶႃႈ တေၵမ်ႉၸွႆႈၵေႃႈ ယၢပ်ႇၽိုတ်ႇႁႅင်းဝႆႉၶႃႈဢေႃႈ။ ၵူၼ်းဢၼ်မႃးၵမ်ႉၸွႆႈၵေႃႈ ဢမ်ႇသူႈမီးယဝ်ႉၶႃႈ။ တႃႇႁဝ်းၶႃႈ သင်ႇသိုဝ်ႉယႃႈယႃၵေႃႈ ယၢပ်ႇႁႅင်းဝႆႉၶႃႈဢေႃႈ။ သိုၵ်းမၢၼ်ႈသမ်ႉ ၵူတ်ႇထတ်းၸွမ်းတႃႈၸွမ်းတၢင်း ႁၢဝ်ႈႁႅင်းဝႆႉၶႃႈဢေႃႈ။ တီႈထုင်ႉမိူင်းပၢႆး လႅၼ်လိၼ်တႆးယၢင်းလႅင်ၼႆႉ သိုၵ်းမၢၼ်ႈယိုတ်းမိူင်း တင်းတပ်ႉၸုမ်းၵႅတ်ႇၶႄပိုၼ်ႉတီႈ တိုၵ်ႉၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉ။ လိူဝ်ၼၼ်ႉ သိုၵ်းမၢၼ်ႈၵူတ်ႇထတ်းၵူၼ်းမိူင်းပိုၼ်ႉတီႈႁၢဝ်ႈႁႅင်း ၵူတ်ႇထတ်းပႃးၼိူဝ်သဵၼ်ႈတၢင်းၵႂႃႇမႃးဝႃႈၼႆ။ တွၼ်ႈတႃႇၸုမ်းၵမ်ႉၸွႆႈၵူၼ်းပၢႆႈၽေးသိုၵ်းၼႆႉၵေႃႈ ယၢပ်ႇၽိုတ်ႇဝႆႉ။ တွၼ်ႈတႃႇတေၵႂႃႇမႃး ဢမ်ႇမီးလွင်ႈထၢင်ႇႁၢင်ႈလွတ်ႈလႅဝ်း။ လိူဝ်ၼၼ်ႉ ၵူၼ်းမိူင်းပိုၼ်ႉတီႈ လႆႈၶၢမ်ႇတၢမ်ႇသိုၵ်းသိူဝ် ၸၢင်ႈမၢၵ်ႇတိူဝ်ႉမၢတ်ႇလူႉတၢႆတင်းၼမ်ၼႆ ၵူၼ်းပိုၼ်ႉတီႈလၢတ်ႈ။ သိုပ်ႇသေၼႆႉ သၢႆမွၵ်ႇႁွမ် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ သိုၵ်းရၶႅင်ႇ AA လႄႈ သိုၵ်းမၢၼ်ႈယိုတ်းမိူင်း တူၵ်းလူင်းၵိုတ်းတိုၵ်းၵၼ်ၶိုၼ်း။ သိုၵ်းမၢၼ်ႈယိုတ်းမိူင်း ၸမ် 2 ပီ ၵူၼ်းမိူင်းၺႃးၶႃႈႁႅမ်တၢႆ ႁူဝ်ႁဵင်ၵေႃႉ ၼႂ်းၼၼ်ႉ ပႃးၼၢင်းယိင်း 300 ၵေႃႉပၢႆၼႆ NUCC ပိုၼ်ၽၢဝ်ႇဝႆႉ။ သိုၵ်းမၢၼ်ႈၸႂ်ႉႁိူဝ်းမိၼ်သိုၵ်း ပွႆႇမၢၵ်ႇတူၵ်း တီႈၸႄႈဝဵင်းၶိၼ်ႇဢူး တိူင်းၸႄႈၵႅင်း လုၵ်ႈဢွၼ်ႇဢႃႇယု 9 ၶူပ်ႇ ၵေႃႉၼိုင်ႈလႄႈ ထဝ်ႈယိင်းၵေႃႉၼိုင်ႈ လူႉတၢႆ။ ၶၢဝ်ႇမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇ။ ႁဝ်းယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း မႂ်ႇသုင်ၶႃႈ။